မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 4၊ 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈလွင်ႈၶၢဝ်ႇ SSPP ဢိတ်းၼိုင်ႈၼႆႉၶႃႈၼေႃႈ။ ၶၢဝ်ႇ SSPP ဢၼ်ပဵၼ်ၽၢႆႇၶၢဝ်ႇ SSPP ၶဝ်ၼၼ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ SSPP Info လႄႈသင် မိူၼ်ၸိူင်ႉၼင်ႇ ၶၢဝ်ႇၽူႈတွႆႇႁွၵ်ႈၶဝ် ၸိူဝ်းၼႆႉလႄႈသင်ၼႆႉၶႃႈၼေႃႈ။ ႁဵတ်းသင်လႄႈ လွင်ႈတႄႉၼၼ်ႉၼႆ ၶဝ်ဢမ်ႇမေႃထတ်းသင် မိူၼ်ၸိူင်ႉၵူၼ်းလူင်ၼႂ်းပႃႇတီႇႁူဝ်သိူဝ်မၢင်ၵေႃႉၼႆႉၶႃႈၼေႃႈ၊ ယႃႇပေဝႃႈတင်းမူတ်းၶႃႈၼႃႈ။ ၼႂ်းပႃႇတီႇႁူဝ်သိူဝ်မၢင်ၵေႃႉၼႆႉၶႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၸၢတ်ႈ ၵၢၼ်ႁဵတ်းၵၢၼ်တႃႇၸိူဝ်ႉၶိူဝ်း ဢၼ်ဝႃႈၼႆႉ ၶဝ်ပႆႇႁူႉလွင်ႈတၢင်းဢၼ်ပဵၼ်တႄႉမီးတႄႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းတေမႃးလၢတ်ႈၼႂ်းမုၵ်ႉၸုမ်း SSPP ၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းမႃးတူၺ်းလွင်ႈဢၼ်တီႈ SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ တိုၼ်းဢမ်ႇၶႂ်ႈၽၢတ်ႇ ဢွၵ်ႇတႂ်ႈမိုဝ်းမၢၼ်ႈလႄႈ ဢမ်ႇၶႂ်ႈၽၢတ်ႇၼႂ်းၸုမ်းဝႃႉ UWSA ၼႆႉ ဢၼ်ၼႆႉ ၶႃႈႁဝ်းတိုၼ်းႁၼ်လႆႈတဵမ်ႁူဝ်ပၢၵ်ႇတဵမ်ၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ်ၶိုၼ်းမႃးထတ်းတူၺ်းလီလီၶႃႈ။ မိူၼ်ၸိူင်ႉၼင်ႇ ပၢင်တိုၵ်းပွတ်းႁွင်ႇၼႆႉၼႆ မိူၼ်ၸိူင်ႉၼင်ႇဝႃႈ ပေႃးၶဝ်ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁူႉၶၢဝ်ႇလွင်ႈပဵၼ်တႄႉမီးတႄႉၼၼ်ႉၼႆၶႃႈၼႃႈ။ လွင်ႈပဵၼ်တႄႉမီးတႄႉၼၼ်ႉၼႆ ၶႃႈႁဝ်း ပႆႇလႆႈႁၼ်ၽၢႆႇၶၢဝ်ႇ SSPP Info လႄႈ ၸုမ်းၶၢဝ်ႇ ဢၼ်ပဵၼ်ၽၢႆႇၸႂ် SSPP ၼၼ်ႉၼႆ ပႆႇတႅမ်ႈတၢင်ႇလွင်ႈတႅတ်ႈတေႃးလႄႈ မၢၼ်ႇမႅၼ်ႈဢွင်ႇ ဢၼ်ပဵၼ်ပၢင်တိုၵ်းသိုၵ်းသိူဝ် ဢၼ် SSPP လႄႈ သိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉ ဢၼ်တႅမ်ႈၶၢဝ်ႇၽၢႆႇတႆးလႄႈသင် ဢၼ်လၢတ်ႈသဵင်ၽၢႆႇတႆးလႄႈသင်ၼႆၵေႃႈ ၶႃႈပႆႇလႆႈႁၼ်။ ၵူၺ်းၵႃႈ လႆႈႁၼ်ဢၢႆႈလွႆၶေႃၼႄဝႃႈ သိုၵ်းၵူဝ်းၵၢင်ႉၼၼ်ႉ တၢႆတႃႇပႅတ်ႇၵေႃႉၼႆ ဢၼ်ၼၼ်ႉလႄႈ ၵဝ်ၶႃႈလႆႈႁၼ် ဢၢႆႈလွႆၶေႃလၢတ်ႈၶႃႈၼေႃႈ။ ဢၢႆႈလွႆၶေႃလၢတ်ႈ ပွၵ်ႈဢွၼ်တၢင်းသုတ်းၼႆၶႃႈၼႃႈ။ ဢၼ်ၼႆႉ ၵမ်းၼႆႉ ၶႃႈတေမႃးလၢတ်ႈၼႄထႅင်ႈလွင်ႈၼိုင်ႈၶႃႈ။ ပေႃးဝႃႈတေမီးပၼ်ႁႃၵၼ်တင်းၸုမ်းသိုၵ်းၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ မိူၼ်ၸိူင်ႉၼင်ႇ မီးပၼ်ႁႃၸွမ်းသိုၵ်း TNLA ၵေႃႈလီ မိူၼ်ၸိူင်ႉၼင်ႇ မီးပၼ်ႁႃၵၼ်တင်းသိုၵ်းၵူဝ်းၵၢင်ႉၵေႃႈလီ ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မီးပၼ်ႁႃၵၼ်တင်းသိုၵ်း RCSS ၵေႃႈလီ ၼႆၶႃႈ။ SSPP ၼႆႉ တႅမ်ႈတၢင်ႇၶၢဝ်ႇၽၢႆႇမၢၼ်ႈဢွၼ်တၢင်းၶႃႈ၊ ၽၢႆႇတႆးၼႆႉ တေဝႆႉၵမ်းလိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈတႅမ်ႈတၢင်ႇၶၢဝ်ႇဝႆႉၽၢႆႇမၢၼ်ႈၼႆႉ ၵွပ်ႈသင်ၼႆ လွင်ႈပၼ်ႁႃပျႃႉသၼႃႇဢၼ်ၼႆႉမႃး သင်ဝႃႈပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ၊ တေႁႂ်ႈမၢၼ်ႈၼၼ်ႉႁူႉဢွၼ်တၢင်းၶႃႈ၊ တေႁႂ်ႈဝႃႉၼၼ်ႉၶဝ်ႈၸွႆႈထႅမ်ဢွၼ်တၢင်းၼႆ။ ၵူၺ်းၵႃႈ သင်ဝႃႈပဵၼ်ၵႂႃႇၸိူင်ႉၼၼ်ယဝ်ႉၼႆ တႃႇတေဝႃႈ ႁႂ်ႈပိူၼ်ႈပေႃးတႃႇတေလႆႈၸွႆႈၵမ်ႉထႅမ်ၶဝ်ၼၼ်ႉၼႆ ၶဝ်ၶတ်းၸႂ်လွင်ႈၼႆႉၵူၺ်းၶႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ပဵၼ်ၸၢဝ်းၶိူဝ်းတႆးၶႃႈ တေလႆႈၵမ်ႉထႅမ်ပၼ်ႁႅင်း တေလႆႈၵမ်ႉထႅမ်ပၼ်ႁႅင်းၶဝ် လႄႈ တေလႆႈႁၼ်ၶၢဝ်ႇလွင်ႈတႅတ်ႈတေႃးမၢၼ်ႇမႅၼ်ႈ ၸိူဝ်းၼႆႉ ၶဝ်ဢမ်ႇႁတ်းတႅမ်ႈတၢင်ႇၶၢဝ်ႇၽၢႆႇတႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပႆႇႁတ်းတႅမ်ႈတၢင်ႇၶၢဝ်ႇၽၢႆႇတႆးၼၼ်ႉ ၵွပ်ႈသင်ၼႆ ၽၢႆႇၶၢဝ်ႇ SSPP ၼၼ်ႉ မၼ်းပဵၼ်ၸႂ်ပိူၼ်ႈၵႂႃႇမူတ်းယဝ်ႉၶႃႈ။ ပဵၼ်ၸႂ်ပိူၼ်ႈလႄႈ ပဵၼ်ၸႂ်ပိူၼ်ႈလႄႈ ပဵၼ်လွင်ႈတၢင်းတႃႇတေတႅမ်ႈၶၢဝ်ႇ ႁႂ်ႈပိူၼ်ႈႁူႉၵူၺ်း။ တႃႇဝႃႈၶဝ်တေပူၼ်ႉဢွၵ်ႇတႂ်ႈၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ဝႃႈၼၼ်ႉ SSPP ၼႆႉ မၼ်းမီးၶႃႈ၊ မၼ်းမီး။ ၵွပ်ႈသင်လႄႈ ဢၼ်တီႈသိုၵ်းၵူဝ်းၵၢင်ႉ သိုၵ်းလွႆ TNLA သိုၵ်း AA ၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇမႃး တႃႇတေၵိုတ်းတိုၵ်းၵႂႃႇထႅင်ႈ တႃႇၶၢဝ်းတၢင်း 1 လိူၼ် တေႃႇသိုၵ်းမၢၼ်ႈ ဢၼ်ဝႃႈၼၼ်ႉ ၵွပ်ႈသင်လႃႇ ၶဝ်ၸိူဝ်းၼႆႉသမ်ႉ တေလႆႈၵိုတ်းတိုၵ်းတေႃႇမၢၼ်ႈလႃႇ။ ဢၼ်တေလႆႈၵိုတ်းတိုၵ်းတေႃႇမၢၼ်ႈၼၼ်ႉ မိူၼ်ၸိူင်ႉၼင်ႇ သိုၵ်း TNLA ၼႆႉ ပဵၼ်ဢူၺ်းလီ ပဵၼ်ဢူၺ်းလီသၢမ်ၸုမ်း၊ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်လႆႈၵိုတ်းတိုၵ်းလႄႈ ဢၼ်သိုၵ်းမၢၼ်ႈၶဝ်ဢမ်ႇႁဵတ်းၼၼ်ႉၼႆႉ တေမီးယူႇသွင်ၸုမ်းၶႃႈ။ AA လႄႈ MNDAA သိုၵ်းၵူဝ်းၵၢင်ႉ။ AA ပဵၼ်သိုၵ်းယၶႅင်ႇ မၼ်းမီးမိူင်းႁင်းမၼ်း ၵူၺ်းႁင်းၶေႃ ဢမ်ႇၵဵဝ်ႇၶွင်ႈသင်ၵၼ်တင်းမိူင်းတႆး။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉသမ်ႉ ႁဵတ်းၸိူင်ႉႁိုဝ်ၶႃႈ။ သိုၵ်းလွႆ TNLA ၶဝ်ႁဵတ်းၸိူင်ႉႁိုဝ်ၶႃႈ။ သိုၵ်းလွႆ TNLA ၶဝ်ၼႆႉသမ်ႉ လႆႈႁပ်ႉမိုဝ်းတင်းမၢၼ်ႈ။ သူပ်းတႄႉလၢတ်ႈဝႃႈ လူင်း လႆႈၵိုတ်းတိုၵ်းၵၼ်ၸူဝ်ႈၶၢဝ်းၼႆ။ ၵူၺ်းၵႃႈ TNLA ၼၼ်ႉၼႆႉ လႆႈႁပ်ႉမၢၵ်ႇလူင်သိုၵ်းမၢၼ်ႈဝႆႉ ၵူႈၶိင်ႇၵူႈယၢမ်း။ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ်ၶိုၼ်းတူၺ်း။ ၵမ်းၼႆႉ ဢၼ်တီႈႁဝ်းတူၺ်းၶိုၼ်း ၼႂ်းပၢင်တိုၵ်းၵူဝ်းၵၢင်ႉလႄႈ SSPP ၼၼ်ႉၼႆႉ လီယူႇၶႃႈ။ ဢၼ်တီႈသိုၵ်းဝႃႉထွႆဢဝ်တီႈၵႃလိ တႄႇဢဝ်ၸႄႈဝဵင်းၵႃလိ ၶိုၼ်ႈမိူဝ်းထိုင်ၵေးသီးၼႆႉ ဢၼ်တီႈသိုၵ်းဝႃႉ UWSA ယၢမ်ႈယူႇၸိူဝ်းၼၼ်ႉၼႆႉ မိူဝ်ႈလဵဝ်ၼႆႉ သင်ဝႃႈ ပဵၼ်ပုၼ်ႈပၢင်ႈတႃႇၽွၼ်းလီ ဢၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် လႆႈထွမ်ႇၶၢဝ်ႇၶၢဝ်ႇၸၢႆးဝၼ်း ပေႃးၼႆၸိုင် ၸိူဝ်းၼႆႉ လီလႆႈႁိပ်ႇၶဝ်ႈၵႂႃႇၶႃႈ၊ လီလႆႈၵႂႃႇပၵ်းဝႆႉဢေႃႈၶႃႈ။ ၵမ်းၼႆႉ ဢၼ်ၵႂႃႇပၵ်းဝႆႉၼၼ်ႉၼႆႉ ႁဵတ်းၸိူင်ႉႁိုဝ်လႄႈပၵ်းလႃႇၶႃႈ။ ပေႃးၶႃႈၸီႉၼႄသဵၼ်ႈတၢင်း ဢၼ်တႅတ်ႈတေႃးမၼ်းၼႆႉ ၵူဝ်မၼ်းမိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ။ ၵူဝ်မၼ်းမိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉ ၶႃႈႁဝ်းတေဢမ်ႇၸီႉၼႄသဵၼ်ႈတၢင်းၼႆႉတႄႉ။ သူၸဝ်ႈၵေႃႈ ယူႇၼႂ်းမုၵ်ႉၸုမ်း ယူႇၼႂ်းတပ်ႉသိုၵ်းသေ တေႁူႉလီသေ ၶႃႈႁဝ်းၸၢႆးဝၼ်းယူႇ။ ၵူၺ်းၵႃႈ သင်ဝႃႈ သူၸဝ်ႈၽိုတ်ႉၶဝ်ႈၵႂႃႇ တေႃႈလဵဝ်ၼႆႉၼႆၸိုင် ဢၼ်ၵိုတ်းၼမ်ၼၼ်ႉ ဢၼ်သိုၵ်းဝႃႉ UWSA ၵိုတ်းၼမ် ၽၢႆႇတူၵ်းတၢင်းၵႃး ၽၢႆႇတူၵ်းတၢင်းၵႃးၼႆႉ ၽၢႆႇတူၵ်းတၢင်းၵႃး သဵၼ်ႈလႂ်လႃႇၼႆႉ ပၢင်လူင်ထိုင်မိူင်းသူႈၶႃႈ၊ ပၢင်လူင်မိူင်းသူႈၶႃႈ။ ၽၢႆႇတူၵ်းတၢင်းၵႃးၼႆႉ သိုၵ်းဝႃႉ UWSA၊ ၽၢႆႇဢွၵ်ႇတၢင်းၵႃးၶူဝ်လမ် ဢၼ်ၼႆႉ သိုၵ်းဝႃႉ UWSA ဢမ်ႇပေႃးၼမ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ထွႆမႃးပွတ်း ၽၢႆႇမိူၼ်ၸိူင်ႉၼင်ႇ ၸႄႈဝဵင်းလၢႆးၶႃႈ ၸႄႈဝဵင်းမိူင်းၵိုင်ၼႆႉ ၵွပ်ႈပိူဝ်ႈဝႃႈ ၶဝ်မႃးဢဝ်ႁူမ်ႇလူမ်ႈပၼ်ၼႆႉ ၵမ်ႈၽွင်ႈပွတ်းပုၼ်ႉသမ်ႉ တေလႆႈထူဝ်းသိုၵ်းၶိုၼ်ႈမိူဝ်းတိုၵ်းၸွႆႈ SSPP မိူင်းတႆးပွတ်းႁွင်ႇ။ ဢၼ်ၼႆႉပဵၼ်လွင်ႈလီၶႃႈ။ ဢၼ်ဝႃႉထွၼ်ပွတ်းၸၢၼ်းႁေ တႃႇတေၶိုၼ်ႈမိူဝ်းတိုၵ်းၸွႆႈ TNLA ၸႂ်ႈၶႃႈ ယွၼ်းၼွမ်းၶႃႈၼေႃႈ ၶိုၼ်ႈမိူဝ်းတိုၵ်းၸွႆႈ SSPP ၼၼ်ႉ ၵူၺ်းၵႃႈ ပၢင်တိုၵ်းဢၼ်ၼႆႉ ပေႃးဝႃႈၵူၼ်းၼႂ်းမိူင်းတႆးႁဝ်းၶႃႈ ပႆႇၸွမ်းတူၺ်းလႆႈၶိုတ်းတၼ်းၼႆ ပေႃးဝႃႈပၢင်တိုၵ်းဢၼ်ၼႆႉ သိုၵ်း SSPP ဢၼ်ပဵၼ်တႆးၸႅတ်ႈၼၼ်ႉ တေတၢႆၼမ်ႁိုဝ်ၼႆ ပႂ်ႉတူၺ်းၶႃႈ။ သင်ဝႃႈမၼ်းပဵၼ် ၼႂ်းၸုမ်း SSPP ၼၼ်ႉ ဢၼ်ပဵၼ်တႆးၸႅတ်ႈၼၼ်ႉ တၢႆၼမ်ပေႃးၼႆၸိုင် ဢၼ်ၼႆႉပဵၼ်ၽႅၼ်ၵၢၼ်လမ်ၼမ်ႉယၵ်ႉမိုဝ်းပိူၼ်ႈ။ လမ်ၼမ်ႉယၵ်ႉမိုဝ်းၸိူင်ႉႁိုဝ်လႃႇ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈ UWSA ၼႆႉ ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ်ႁေ ပိူၼ်ႈႁဵတ်းၵႅင်ႈထွင်ႈထွင်ႈထႅင်ႈထႅင်ႈတေႃႇၵၼ်ႁေ ၵူၺ်းၵႃႈပိူၼ်ႈ ဢၼ်တီႈလႂ် တေၶိုၼ်ႈယၢပ်ႇႁိုဝ် တီႈဢၼ်လႂ်တေလူမ်ႇၶဝ်ႈယၢပ်ႇႁိုဝ်ၼႆ ပိူၼ်ႈတေၸႂ်ႉတႆးၸႅတ်ႈ ဢၼ်ယူႇၼႂ်းမုၵ်ႉၸုမ်း SSPP ၼၼ်ႉ ၶဝ်ႈၵႂႃႇ။ ပေႃးၶဝ်ႈၵႂႃႇၵေႃႈ ၵႃႈလႆႈတၢႆၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်သုမ်းဝႆႉတႃႇၸဵတ်းပႅတ်ႇၵေႃႉ ဢၼ်ဢၢႆႈလွႆၶေႃးလၢတ်ႈဢွၵ်ႇမႃးယူႇၼၼ်ႉၼႆႉ ဢၼ်ၼၼ်ႉမၼ်းပဵၼ်သိူဝ် ပဵၼ်ယၢင်ႇ ၼိူဝ်ႉလေႃႉသိူဝ်ဢွၵ်ႇၸၢၵ်ႇထမ်ႈ ဢၼ်ဝႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပိူၼ်ႈဢဝ်ၵွၼ်ႈၼိူဝ်ႉၼၼ်ႉ ႁူႉယူႇဝႃႈ သိူဝ်ၼၼ်ႉ မၼ်းယူႇၼႂ်းထမ်ႈၼၼ်ႉ မၼ်းဢိုပ်းမႃးလၢႆဝၼ်းယဝ်ႉၼႆ ပိူၼ်ႈဢဝ်ၼိူဝ်ႉၼၼ်ႉ ၵႂႃႇပိုတ်ႇပၼ်မၼ်း ႁူႉမၼ်းတွင်ႉမႆႈႁေ မၼ်းၵႃႈလႆႈဢွၵ်ႇမႃးၵိၼ်။ ပေႃးမၼ်းဢွၵ်ႇမႃးၵိၼ်ၵေႃႈ မႃးထုၵ်ႇၵပ်းလၵ်းမၼ်းၵူၺ်းၶႃႈၼႃႇ။ မႃးထုၵ်ႇၵပ်းၽိပ်ႇပိူၼ်ႈ ဢၼ်ပိူၼ်ႈၵၢင်ဝႆႉၼၼ်ႉၵူၺ်းၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်း SSPP ၶႃႈ။ သင်ဝႃႈ ၵေႃႉသိုၵ်းၵေႃႉႁၢၼ် SSPP ဢၼ်ယၢမ်ႈယိုတ်းၽူၼ်းႁေ ဢၼ်လႆႈလၢတ်ႈတေႃႇတႆးၵေႃႉ ဢၼ်ယူႇဝႆႉတၢင်းမိူင်းထႆးလႄႈ တၢင်ႇတီႈသီႇလႅၼ်ၼၼ်ႉၼႆ မိူဝ်ႈလဵဝ် SSPP ၶဝ် ႁႄႉႁၢမ်ႈတၢပ်ႈလႄႈ ဢမ်ႇပၼ်လဵၼ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈၼၼ်လႄႈ ဢၼ်တီႈတေလႆႈႁူႉလွင်ႈတႄႉ ၼႂ်းမုၵ်ႉၸုမ်း SSPP လႄႈ ႁဝ်းတေလႆႈပၼ်ၶၢဝ်ႇပၼ်ၾၢင်ႉၵႂႃႇၼၼ်ႉၼႆ ယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ မီးၶေႃႈၸီႉသင်ႇၽၢႆႇၼိူဝ်လူင်းမႃးလႄႈ တေဢမ်ႇလႆႈၵပ်းသိုပ်ႇၵူၼ်းတၢင်ႇတီႈတၢင်ႇတၢင်း မိူၼ်ၸိူင်ႉၼင်ႇ ၵူၼ်းမိူင်းထႆးၼႆႉ ၶႅၼ်းလီဝႆႉၵႆၵႆ ဢၼ်ဝႃႈၼၼ်ႉၶႃႈၼႃႇ။ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈလႄႈ လွင်ႈၼႆႉ ၽႅၼ်ၵၢၼ်ပိူၼ်ႈၼႆႉ ဝၢင်းဝႆႉၸိူင်ႉႁိုဝ်။ ပေႃးႁဝ်းပီႈၼွင်ႉလႆႈဢုပ်ႇၵၼ် ၼင်ႇႁိုဝ်ႁဝ်းတေလႆႈၸမ်ၸႂ်ၵၼ်ၵႂႃႇၼၼ်ႉၼႆ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ယၢမ်ႈလႆႈယိပ်းၽူင်းၵႂႃႇၸိူဝ်းၼၼ်ႉၵေႃႈ ယဵၼ်ၵႂႃႇၵမ်းဢိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဢမ်ႇၶႂ်ႈပၼ်ႁဝ်းပၼ်ၾၢင်ႉၵၼ်၊ ပိူၼ်ႈဢမ်ႇၶႂ်ႈပၼ်ႁဝ်းပွင်ႇၸႂ်ၵၼ်၊ ပိူၼ်ႈဢမ်ႇၶႂ်ႈပၼ်ႁဝ်းယုမ်ႇယမ်ၵၼ်။ ဢၼ်ၼႆႉ ၸွင်ႇပႃးပွင်ႇၸႂ်ၶႃႈႁိုဝ် ၵူၼ်းၼႂ်းၸုမ်းၶူဝ်းၶဵဝ် ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းၶဵဝ် ဢၼ်တေမႃးႁႃလႃႇၶၢဝ်းၸၢႆးဝၼ်းယူႇၼၼ်ႉၼႆၶႃႈၼႃႇ။ ၽၢၵ်ႇပၼ်ဢိတ်းၶႃႈ။ ဢွၵ်းမိူဝ်ႈၼၼ်ႉ ပေႃးဢၼ်ယူႇၼႂ်းႁူဝ်ၼၼ်ႉ မၼ်းလီၵေႃႈ မႃးၶွၵ်ႈဢဝ်ၶီႈတိၼ်ၼႆႉမိူဝ်းသႂ်ႇ မၼ်းတေလီၶိုၼ်ႈမႃးဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၽႅၼ်ၵၢၼ်ဝႆႉပၼ်ႁဝ်း ၼႂ်းဝၼ်းမိူဝ်ႈၼႆႉ လွင်ႈတၢင်းတူၵ်းတႅမ်ႇ လွင်ႈတၢင်းၵိၼ်းၸႂ်ၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ သူၵေႃႈႁူႉယူႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးၼႆႉ ၼင်ႇႁိုဝ်ဝႃႈ တပ်ႉသိုၵ်းႁဝ်းတေဢမ်ႇတူၵ်းသုမ်းလႆႈၼႆ မၼ်းၵေႃႈၶတ်းၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ လွင်ႈၶတ်းၸႂ်မၼ်းၼႆႉလႄႈ သင်ဝႃႈ SSPP ၼႆႉ တိုၵ်ႉဢမ်ႇပေႉပွတ်းႁွင်ႇယဝ်ႉၼႆ မၼ်းၶိုၼ်းတေပဵၼ်သေ ၸုမ်းသိုၵ်းၵူဝ်းလၢႆးထႅင်ႈၶႃႈၶႃႈၼႆႉ ၼႃႇ။ မၼ်းပဵၼ်ၽွၼ်းလီတွၼ်ႈတႃႇတႆးႁဝ်းၶႃႈတႄႉတႄႉၶႃႈၼႆႉ။ ၽွၼ်းလီတွၼ်ႈတႃႇတႆးႁဝ်းၶႃႈတႄႉတႄႉ ၸိူင်ႉႁိုဝ်လႃႇ။ တႆးတေႃႇတႆး ဢမ်ႇတိုၵ်းၵၼ်။ ၵူၺ်းၵႃႈ ဢၼ်တီႈလႆႈ ထူဝ်းသိုၵ်းႁိုဝ် ဝိပ်ႇတိုၵ်းၼႃႈတီႈၼၼ်ႉၼႃႈတီႈၼႆႉ ႁဝ်းဢမ်ႇလူဝ်ႇလႆႈတိုၵ်းၵၼ်ၼႃႇ။ ၵူၺ်းၵႃႈ ႁဝ်းလူဝ်ႇလႆႈၶဝ်ႈဢွၵ်ႇၵၼ်ၵူၺ်းဢႃႈ။ ပေႃးဝႃႈၼႆ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇၶဝ်ၼၼ်ႉ ၵမ်းၼႆႉ လႆႈႁပ်ႉငိုၼ်းသူးတွၼ်ႈတီႈမၢၼ်ႈႁိုဝ် ဢမ်ႇၼၼ် လႆႈႁပ်ႉငိုၼ်းတီႈလဝ်ႈပၢၼ်ႇ ၸုမ်းၵျႃႇၽႅၼ်ႉၶဝ်ႁိုဝ် ဢၼ်မႃးသႂ်ႇႁၢႆႉၸုမ်းသိုၵ်း ဢၼ်ၼၼ်ႉဢၼ်ၼႆႉ ယူႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၸုမ်းၽၢႆႇၶၢဝ်ႇ SSPP Info လႄႈ ၶၢဝ်ႇၽူႈတွႆႇႁွၵ်ႈ ၸႃႉၵႂႃႇၸိူဝ်းၼႆႉ ပေႃးႁဝ်းၶႃႈမႃးတူၺ်း မိူဝ်ႈလဵဝ် ၽူႈယိပ်းၵမ်ငဝ်ႈၶၢဝ်ႇ ၽူႈတွႆႇႁွၵ်ႈ ႁိူၼ်းမၼ်းမီးဝႆႉတီႈတူၼ်ႈတီးၶႃႈ။ ပဵၼ်လၢၼ်ႉၶၢႆသႅင်ႇၶူဝ်းတႆးလူင် ဢၼ်ယႂ်ႇသေပိူၼ်ႈၼႂ်းတူၼ်ႈတီးၶႃႈ။ ဢၼ်ၼၼ်ႉပဵၼ်ၵူၼ်းယိပ်းငဝ်ႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈႁိုဝ်။ ဢၼ်ၼႆႉတႄႉ ၶႃႈၵေႃႈတေဢမ်ႇလၢတ်ႈဝႃႈ ႁိူၼ်းမၼ်းယူႇပွၵ်ႉလႂ်။ ဢၼ်ၼႆႉပဵၼ်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ်ၶဝ် ယိပ်းၵမ်ဝႆႉၼႂ်းငဝ်ႈၶၢဝ်ႇၽူႈတွႆႇႁွၵ်ႈမိူဝ်ႈလဵဝ်။ ၵူၺ်းၵႃႈ ယိပ်းမႃးႁိုင်ယဝ်ႉၶႃႈ။ ၵူၺ်းၵႃႈ ၽၢႆႇၶၢဝ်ႇ ဢၼ်ၵူၼ်းယိပ်းၽၢႆႇၶၢဝ်ႇၶဝ် ႁိူၼ်းသမ်ႉယူႇဝႆႉမိူင်းတႆးပွတ်းၸၢၼ်းၶႃႈ။ ဢၼ်ၼႆႉတႄႉ ၵဝ်ၶႃႈႁၼ်ထိုင်ဝႃႈ ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း RCSS ႁိုဝ် ဢမ်ႇၼၼ် ၽူႈယႂ်ႇၵူၼ်းလူင် ဢၼ်ပဵၼ်ၵူၼ်းဢိူင်ႇၵူၼ်းထဝ်ႈဝၢၼ်ႈထဝ်ႈၼႃးၶဝ် ဢမ်ႇႁူႉဢမ်ႇႁၼ်ၸွမ်းလွင်ႈၵူၼ်းယိပ်းၵမ်ငဝ်ႈၶၢဝ်ႇၽူႈတွႆႇႁွၵ်ႈၼႆႉၼႆ တေဢမ်ႇပဵၼ်လႆႈၶႃႈၼေႃႈ။ ဢၼ်ၼႆႉၶႃႈ ၼိုင်ႈ ပဵၼ်ၵၢၼ်ၶၢဝ်ႇၼႆႉ လွင်ႈပိူၼ်ႈၶီႇၼဵၵ်းတဵၵ်းတဵင်ၵူၼ်းမိူင်းၵေႃႈပိူင်ၼိုင်ႈ၊ လွင်ႈပိူၼ်ႈၸႂ်ႉဢႃႇၼႃႇတဵၵ်းတဵင်ၵူၼ်းမိူင်းၵေႃႈပိူင်ၼိုင်ႈ။ လွင်ႈၼႆႉ ႁဝ်းတိုၼ်းလူဝ်ႇလႆႈဝႆႉ ၵႃႈၶၼ်ၵူၼ်းမိူင်း ၼမ်သေ တပ်ႉသိုၵ်းဢၼ်ယိပ်းၵွင်ႈႁေ တႃႇတေႁႃၵိၼ်လိူဝ်လင်ၵူၼ်းမိူင်းၼၼ်ႉ။ ဢမ်ႇမီးသိုၵ်းၵေႃႈ ယွၼ်ႉတီႈၵူၼ်းမိူင်း၊ ဢမ်ႇမီးၶဝ်ႈၵေႃႈ ယွၼ်ႉတီႈၵူၼ်းမိူင်း၊ ဢမ်ႇမီးငိုၼ်းၵေႃႈ ယွၼ်ႉတီႈၵူၼ်းမိူင်း။ ႁဝ်းသမ်ႉတေၵႂႃႇယူႇၽၢႆႇတပ်ႉသိုၵ်းသေ မႃးလၢတ်ႈၼႄၵူၼ်းမိူင်း ၵူၼ်းႁဵတ်းၵၢၼ်မိူင်းယူႇၼႆႉ မၼ်းပဵၼ်ၵၢၼ်ၶႃႈယူဝ်ႉ။ ဢၼ်ၼႆႉၶႃႈၼႃႇ ပေႃးၵဝ်ၶႃႈထတ်းၼႆ မၼ်းပဵၼ်မႃးၸိူင်ႉၼႆ မီးလွင်ႈတုမ်ႉတိူဝ်ႉၵေႃႈယဝ်ႉ။ သင်ဝႃႈၵေႃႉလႂ်ၸုမ်းလႂ် ဢမ်ႇၵေႇၼႃႇၽၢၼ်ႉၸႂ် တၵ်ႉမႃးပၼ်တၢင်းသုၼ်ႇတူဝ်ၵဝ်ၶႃႈလႆႈ တႃႇသေႇၶႃႈၼႃႇ။ ၵူၺ်းၵႃႈ ပေႃးလႃႇမႃးတႄႉ မၼ်းၵေႃႈတေဢမ်ႇပဵၼ်ႁွႆးၶႃႈ။ တေဢမ်ႇပဵၼ်ႁွႆး ၵွပ်ႈပိူဝ်ႈၼၼ်လႄႈ ဢၼ်တႃႇတေပဵၼ်ႁွႆးၼၼ်ႉ ၵွပ်ႈသင်ၼႆၶႃႈ။ တႃႇပေႃးဝႃႈလႃႇမႃးဢွၼ်တၢင်းၼႆ ၵႂၢမ်းလီၼၼ်ႉ မၼ်းၶဝ်ႈႁူၽိူမ်ႇၸႃႉ၊ ၵႂၢမ်းၸႃႉၶဝ်ႈႁူၽိူမ်ႇလီၼႆ ဢၼ်ၼႆႉၵေႃႈ လီလႆႈပွင်ႇၸႂ်။ ၵူၺ်းၵႃႈ ႁဵတ်းသင်လႄႈ သမ်ႉၸႄႉၼႄးၸုမ်းၶူဝ်းၶဵဝ်ႁဝ်းတိၵ်းတိၵ်းလႃႇ ဢၼ်ဝႃႈၼၼ်ႉ။ ပေႃးၶႃႈၶိုၼ်းထၢမ်ၵႂႃႇဝႃႈ ႁဵတ်းသင် တီႈၼၼ်ႈပဵၼ်ၸိူင်ႉၼႆ တီႈၼႆႈပဵၼ်ၸိူင်ႉၼႆ တွပ်ႇပၼ်ၶႃႈႁႂ်ႈလႆႈဢိတ်း ၸွင်ႇလႆႈၶႃႈ။ ၶႃႈၶႂ်ႈႁူႉလွင်ႈၼႆႉၵူၺ်း ၸွင်ႇလႆႈၶႃႈ။ တွပ်ႇပၼ်ၶႃႈႁဝ်း လွင်ႈမၢၼ်ႇမႅၼ်ႈဢၼ်ၼႆႉၵူၺ်း ၶႃႈႁဝ်းပဵင်းပေႃးၸႂ်ၼႆယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးသူၸဝ်ႈဢမ်ႇတွပ်ႇလႆႈ ပေႃးၼႆၸိုင် ဢၼ်သူလၢတ်ႈ ဢၼ်သူလႃႇမႃး ဢၼ်သူပၼ်တၢင်းႁၼ်ထိုင်မႃး မၼ်းၵေႃႈဢမ်ႇမီးၵႃႈၶၼ်သင် တႃႇၶႃႈႁဝ်း ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ လိူၼ်လႅင်းမိူင်းယႆ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 လိူၼ်ပီ ဝၼ်းထီႉ 3 6 လိူၼ်ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလၢႆးသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းဢၢႆႈလွႆၶေႃ SSPP ၶူဝ်းၶဵဝ် သိုၵ်းဝၢၼ်ႈႁႆး တေဢမ်ႇၶၢဝ်းယၢမ်း တေဢမ်ႇၶၢဝ်းယၢဝ်း မိူၼ်လိုပ်ႈသိုၵ်းၶူဝ်းလၢႆး RCSS/SSA ယွၼ်ႉသိုၵ်းမၢၼ်ႈ သိုၵ်းဝႃႉ သိုၵ်းလွႆဢူၺ်းလီ ဢမ်ႇၸွႆႈလႄႈ ဢမ်ႇလႆႈသူးလႆႈၸၼ်ႉသေဢမ်ႇၵႃး တေၸၢင်ႈၺႃးတၢမ်ႇၶွၵ်ႈ ပူတ်းၸၼ်ႉ ၸွမ်းထႅင်ႈၵွၼ်ႇ။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 3 6 လိူၼ်ပီ 2025။ ၸုမ်းသိုၵ်းဢၢႆႈလွႆၶေႃ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉ ပဵၼ်ၸုမ်းဢၼ်ၵိၼ်ၸၢင်ႈသိုၵ်းမၢၼ်ႈလႄႈ ယူႇၽၢႆႇတႂ်ႈၵုမ်းၵမ် ၸုမ်းဢူၺ်းလီပွတ်းႁွင်ႇ ႁူၵ်းၸုမ်းသေ ၸွမ်းၽဵဝ်ႈမူၺ်ႉ ဝၢၼ်ႈတႆး ၶိူဝ်းတႆး သိုၵ်းတႆးလႄႈ ဢမ်ႇ ၶိူဝ်းတႆး သိုၵ်းတႆးလႄႈ ဢဝ်တႆးႁဵတ်းၶဵၼ်လႄႈ ဢဝ်ဢူၺ်းလီပဵၼ်ယႂ်ႇသေ ၵိၼ်သူးၵိၼ်လၢပ်ႈ လဝ်းပၢၼ်းၸဝ်ႈငိုၼ်းသႃးသေ ယိပ်းၵွင်ႈၵၢင်ႇ သႂ်ႇၸိုဝ်ႈဝႃႈ တပ်ႉသိုၵ်းၸိုင်ႈတႆးသေ လႅၼ်ႈၵိၼ်ၶဝ်ႈငိုၼ်းၵူၼ်းမိူင်းမႃးယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 1 6 လိူၼ် ပီ 2025 ၶႃႈႁဝ်းလိူၼ်လႅင်းမိူင်းယႆ လႆႈႁူႉဝႃႈ သိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဢၢႆႈလွႆၶေႃ SSPP ၶဝ် ဝၢၼ်ႈႁႆး မီးလွင်ႈပိုတ်းယိုဝ်းၵၼ် တီႈၼမ်ႉလုၵ်း ဢိူင်ႇႁၢင်ၼႃး ႁိူၼ်းလွၼ်ႉ ၸႄႈဝဵင်းလႃႈသဵဝ်ႈၼႆလႄႈ ၶႃႈႁဝ်းၼပ်ႉသွၼ်ႇဝႃႈ ပၼ်ႁႃဢၼ်ၼႆႉ တေဢမ်ႇယႂ်ႇၵႂႃႇၶၢဝ်းႁိုင် လႄႈ ပၢင်တိုၵ်းၵေႃႈ တေဢမ်ႇၵႂႃႇၶၢဝ်းယၢဝ်း။ ၸိူင်ႉၼင်ႇ မိူဝ်ႈသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ႁူမ်ႈဢူၺ်းလီမၼ်းသေ လမ်းလိုပ်ႈတိုၵ်းသိုၵ်းၶူဝ်းလၢႆး RCSS/SSA ၼႆယူႇယဝ်ႉ။ ယွၼ်ႉသင်လႄႈဝႃႈၼၼ်လႃႇ ပေႃးၼႆၸိုင် ပေႃးတိုၵ်းယိုဝ်းၵၼ် တင်းၸုမ်းဢူၺ်းလီၼင်ႇၵၼ် မိူၼ်ၼင်ႇ သိုၵ်းၵူဝ်းၵၢင်ႉ MND ၵေႃႈ MNDAA ပေႃးၼႆတႄႉ ယုမ်ႇယမ်ဝႃႈ ၸုမ်းဢၼ်တေၸွႆႈမၢၵ်ႇမူႉၸိုၼ်းယၢမ်း လႄႈ ပၼ်သူးပၼ်ၸၼ်ႉ ၽူႈဢွၼ်ယိုဝ်းသိုၵ်း ၽၢႆႇၸုမ်းဢၢႆႈလွႆၶေႃ SSPP ၶူဝ်းၶဵဝ် သိုၵ်းဝၢၼ်ႈႁႆးၼၼ်ႉ တေဢမ်ႇမီးလႄႈ ၵူၼ်းသိုၵ်း သၢႆသိုၵ်း ငႃးသိုၵ်း ဢၢႆႈလွႆၶေႃ SSPP ၶူဝ်းၶဵဝ် ဝၢၼ်ႈႁႆး တေဢမ်ႇ ႁတ်းၸုၼ်ႉ ႁတ်းတၢႆ မိူၼ်ၼင်ႇ ယိုဝ်းသိုၵ်းၶူဝ်းလၢႆး RCSS/SSA ၼႆယူႇယဝ်ႉ။ တီႈၼမ်ႉလုၵ်း ပိုၼ်ႉတီႈပဵၼ်ပၢင်တိုၵ်းၵၼ် တင်းသိုၵ်းၵူဝ်းၵၢင်ႉ MNDAA ၼၼ်ႉ ပဵၼ်တီႈဢၼ်သိုၵ်းမၢၼ်ႈ ယၢမ်ႈဢဝ်ၵႃးမႃးသူင်ႇပၼ် မၢၵ်ႇမူႉၸိုၼ်းယၢမ်း SSPP ၶူဝ်းၶဵဝ် သိုၵ်းဝၢၼ်ႈႁႆး ဢၢႆႈလွႆၶေႃ မိူဝ်းလိုပ်ႈ လမ်းတိုၵ်း သိုၵ်းၶူဝ်းလၢႆး RCSS/SSA မိူဝ်ႈပူၼ်ႉမႃးၼၼ်ႉယူႇယဝ်ႉ။ ၵေႃႉဢဝ်ပုၼ်ႈၽွၼ်း တေႃႇသူင်ႇပၼ် မၢၵ်ႇမူႉၸိုၼ်းယၢမ်း သိုၵ်းၶူဝ်းၶဵဝ် တႃႇယိုဝ်း လမ်းလိုပ်ႈၶူဝ်းလၢႆး RCSS/SSA သမ်ႉပဵၼ်သိုၵ်းၵူၼ်းမိူင်း တပႄးၸဝ်ႈလွႆမၢဝ်း ႁွင်ႉၸဝ်ႈဢွင်ႇယုၼ်ႉ ၼႆသေ ဢဝ်ပုၼ်ႈၽွၼ်း တေႃႇသူင်ႇပၼ် ၼႆယူႇယဝ်ႉ။ ယၢမ်းလဵဝ် ၸဝ်ႈဢွင်ႇယုၼ်ႉၼႆႉ ၶဝ်ႈယူႇၼႂ်းၸုမ်းသိုၵ်း ဢၢႆႈလွႆၶေႃ SSPP ၶူဝ်းၶဵဝ် သိုၵ်းဝၢၼ်ႈႁႆး SSPP သေ ဢဝ်ပုၼ်ႈၽွၼ်းတူင်ႉၼိုင် ပွတ်းႁၢင်ၼႃး ၼႃးလွႆ ႁိူၼ်းလွၼ်ႉ ပုင်ႇထုၼ် ၼွင်မွၼ် ၼမ်ႉဢုၼ်ႇ ၼႃးလၢင်း ပူးၶႃး တႃႈတီး တႃႈၽႃလၢႆး တိူင်းတဝ်း ဝၢၼ်ႈၼႃး ပဵင်းသႃႇ ၸႃႉၵႂႃႇ ၸိူဝ်းၼႆႉယူႇယဝ်ႉ။ ယဝ်ႉၵေႃႈ ဝၢႆးသေမီးပၼ်ႁႃၵၼ် တင်းသိုၵ်းၵူဝ်းၵၢင်ႉယဝ်ႉ မိူဝ်ႈသိုၼ်းၼၼ်ႉ သိုၵ်းၶူဝ်းၶဵဝ် SSPP ဢၼ်ယူႇတႂ်ႈၸဝ်ႈဢွင်ႇယုၼ်ႉသေ ပၵ်းသဝ်းဝႆႉ ၸွမ်းလွႆ ၽၢႆႇဢွၵ်ႇဝၢၼ်ႈႁၢင်ၼႃး ၸိူဝ်းၼၼ်ႉၵေႃႈ ဢွၼ်ၵၼ်ၶၢႆႉပၢႆႈၵႂႃႇယူႇဝႆႉ တၢင်းၼႃးမၢၵ်ႇၶေႃ တၢင်းၼႃး ယွၼ်းၼွမ်းၶႃႈ တၢင်းၼႃးမၢၵ်ႇၶေႃ မိူင်းပုၼ်ႉၼၼ်ႉယဝ်ႉ။ ၶမ်ႈဝႃးၵၢင်ၶိုၼ်း ယွၼ်ႉသိုၵ်းၵူဝ်းၵၢင်ႉ MNDAA ၸႂ်ႉမၢၵ်ႇသွတ်ႉ မၢၵ်ႇၼူၾႆး ၸိူင်ႉၼင်ႇ ယိုဝ်းၶူဝ်းလၢႆး RCSS/SSA လႄႈ ၵူဝ်သိုၵ်းၵူဝ်းၵၢင်ႉ ၸႂ်ႉတရူၼ်းလမ်း မိူၼ်ၼင်ႇပူၼ်ႉမႃး တီႈသႅၼ်ဝီၼၼ်ႉ ၼႆယူႇယဝ်ႉ။ လိူဝ်သေၼၼ်ႉၵေႃႈ သိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ဢၼ်ထူဝ်းသိုၵ်းသေ ၶိုၼ်းပၵ်းသဝ်းတီႈ ၵဵတ်ႉၼႃး ၼႃးၼၢင်းၼမ်ႉမႃႉၼၼ်ႉၵေႃႈ ယွၼ်ႉၵူဝ်သိုၵ်းၵူဝ်းၵၢင်ႉ ဢဝ်တရူၼ်းပွႆႇမၢၵ်ႇလႄႈ ၶဝ် ၶဝ်ၵူၼ်းၸဵတ်းပႅတ်ႇၵေႃႉ ၸင်ႇဢွၼ်ၵၼ်ၶၢႆႉပၢႆႈၵႂႃႇ ယူႇဝႆႉတီႈမေႃႇထၢၼ်ႇ တီႈၼႃးၵုတ်ႇၼၼ်ႉ မိူဝ်ႈဝႃးၶၢဝ်းယၢမ်း 7:20 ၽွင်းတေလပ်းသိင်ႇၸွမ်းႁွမ်းၼၼ်ႉယဝ်ႉ။ ၽွင်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆး သိုၵ်းဢၢႆႈလွႆၶေႃ ၶၢႆႉၵႂႃႇၼၼ်ႉ ၵူၼ်းဝၢၼ်ႈပဵင်းသၢႆး လႆႈၵႂႃႇတူၺ်း ၵႂႃႇၸွပ်ႇၶၢဝ်ႇပၼ်သေ လွင်ႈဝႃႈသိုၵ်းၵူဝ်းၵၢင်ႉ MNDAA မီးဢမ်ႇမီးသေ ၸင်ႇၶၢႆႉၵႂႃႇၼႆယူႇယဝ်ႉ။ ၶေႃႈလူပ်းလင်ပၼ်ႁႃသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းၶူဝ်းၶဵဝ် SSPP ဝၢၼ်ႈႁႆးၶဝ်ၼၼ်ႉ တေဢမ်ႇၵႂႃႇၶၢဝ်းယၢဝ်းမိူၼ်ၼင်ႇ မိူဝ်ႈလိုပ်ႈလမ်းယိုဝ်းသိုၵ်းၶူဝ်းလၢႆး RCSS SSA ၼၼ်ႉ ယွၼ်ႉသိုၵ်းမၢၼ်ႈဢမ်ႇယုမ်ႇၸႂ်လႄႈ တေပႆႇၸၢင်ႈၸွႆႈမၢၵ်ႇမူႉၸိုၼ်းယၢမ်းလႆႈသေ ဢမ်ႇၵႃး ၽူႈၵေႃႉဢွၼ်ႁူဝ်ယိုဝ်းလႄႈ မီးပၼ်ႁႃၵၼ်တင်းသိုၵ်းၵူဝ်းၵၢင်ႉၼၼ်ႉ တေၸၢင်ႈထုၵ်ႇပူတ်းၸၼ်ႉလႄႈ ၺႃးတၢမ်ႇၶွၵ်ႈလႄႈ တေၸၢင်ႈလႆႈသၢႆႈတႅၼ်းၶိုၼ်းၵႃႈ မၢၵ်ႇမူႉၸိုၼ်းယၢမ်း ပေႃးယိုဝ်းသိုၵ်းၶူဝ်းလၢႆးတႄႉ ပေႃးယိုဝ်းသိုၵ်းၶူဝ်းလၢႆး RCSS တႄႉ တႃႇတေၸွႆႈသိုၵ်းဝၢၼ်ႈႁႆး SSPP တဵမ်တီႈၼၼ်ႉ ဢမ်ႇလၢတ်ႈၵေႃႈ တႆးႁူႉယူႇယဝ်ႉ။ ပေႃးဢဝ်ၶူဝ်းၼုင်ႈဝႃႈတႄႉ သိုၵ်းလွႆ TNLA ၵေႃႈ ဢမ်ႇလႆႈၼုင်ႈၶူဝ်းယဝ်ႉ ဢမ်ႇလႆႈၼုင်ႈၶူဝ်းယေႃးၵီႇၼင်ႇၵဝ်ႇ။ ၵူၺ်းသိုၵ်းဝၢၼ်ႈႁႆး SSPP ၶူဝ်းၶဵဝ် ၵူဝ်ႁူဝ်ပေႃးႁူတ်း ပူတ်း တူတ်းပေႃးလၼ်ႇ ယဵဝ်ႈပေႃးလႆ ပေႃးႁၼ်ၶူဝ်းလၢႆးသိုၵ်းလွႆ TNLA တႄႉ သိုၵ်းဝၢၼ်ႈႁႆး SSPP ပၢႆႈၵႆ ပေႃးတေၶိတ်းတူၵ်း ၾင်ႇၼမ်ႉတူႈ ႁင်းၵူၺ်းယဝ်ႉ။ မၢႆတွင်းဝီႇတီႇဢူဝ်ႇႁူဝ်ၼႆႉ ပဵၼ်မိူဝ်ႈၶူဝ်းၶဵဝ်ႁွင်ႉဝႃႉ မႃးလိုပ်ႈလမ်းသိုၵ်းတႆးၶူဝ်းလၢႆး တီႈလွႆႁူၼ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽူႈပိုၼ်ၽႄႈ တေပဵၼ် ၸၢႆးႁၢၼ်ၶိူဝ်းၼႆၶႃႈၼေႃႈ။ ၽူႈတႅမ်ႈၶၢဝ်ႇပဵၼ် လိူၼ်လႅင်းမိူင်းယႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼၼ်ႉၼႆ ၸွင်ႇမၼ်းလီယုၵ်ႉယွင်ႈၶဝ်ၶႃႈႁိုဝ်ၼႆ ၵဝ်ၶႃႈဝူၼ်ႉႁၼ်ထိုင်ဝႃႈ မၼ်းဢမ်ႇလီယုၵ်ႉယွင်ႈတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ပေႃးဝႃႈႁႂ်ႈမၼ်းလီယုၵ်ႉယွင်ႈတႄႉတႄႉၼၼ်ႉၼႆၸိုင် လူဝ်ႇလႆႈႁဵတ်းၸွမ်းၼင်ႇၵၢင်ၸႂ်ၵူၼ်းမိူင်းတုၵ်းယွၼ်းယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ တႃႇတေတုၵ်းယွၼ်းႁႂ်ႈမၼ်းလႆႈလႄႈ တႃႇတေတုၵ်းယွၼ်းႁႂ်ႈမၼ်းလႆႈလႄႈ ႁဵတ်းလႆႈၸွမ်းၼင်ႇၵၢင်ၸႂ်ၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈၶဝ်ၼၼ်ႉၼႆ မၼ်းတေဢမ်ႇပဵၼ်မႃးလႆႈၶႃႈ။ မၼ်းတေဢမ်ႇပဵၼ်မႃးလႆႈ ဢၼ်ၼႆႉၶႃႈၼႃႇ။ ၵမ်းၼႆႉၵေႃႈ တေမႃးသိုပ်ႇဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 ၼၼ်ႉၶႃႈၼေႃႈ။ သိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉ PNO ၸုတ်ႇၽဝ်ႁိူၼ်းၵူၼ်းမိူင်း ဝၢၼ်ႈၼမ်ႉဢုၼ်ႇ လႄႈ ဝၢၼ်ႈလွႆၽြႃး ၸႄႈဝဵင်းယွင်ႁူၺ်ႈ ဝၼ်းထီႉ 3၊ 6 လိူၼ် ပီ 2025။ သိူဝ်ထိူၼ်ႇ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ႁူမ်ႈပွင်ပႃး တပ်ႉၸုမ်းပျီႇသူႉၸိတ်ႉပဢူဝ်း PNO ပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ထူဝ်းသိုၵ်းၶဝ်ႈမႃး ၼႂ်းၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆႉ ဢဝ်ၾႆးၸုတ်ႇၽဝ်ပႅတ်ႈ ႁိူၼ်းယေးၵူၼ်းပိုၼ်ႉတီႈၼႆ ၵူၼ်းပိုၼ်ႉတီႈ ထုင်ႉၼွင်ႁႆးယႃႇ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 2၊ 6 လိူၼ် ပီ 2025 ၼၼ်ႉ ၶၢဝ်းယၢမ်းတၢမ်းၶမ်ႈ 4 မူင်းပၢႆၼၼ်ႉ ၾႆးလုၵ်ႉမႆႈပႅတ်ႈႁိူၼ်း တီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း ဝၢၼ်ႈၼမ်ႉဢုၼ်ႇ လႄႈ ဝၢၼ်ႈလွႆၽြႃး ပိုၼ်ႉတီႈထုင်ႉသၢမ်ၵႃး ၸႄႈဝဵင်းယွင်ႁူၺ်ႈ ၼႆယူႇယဝ်ႉ။ ၵူၼ်းမိူင်းထုင်ႉၼွင်ႁႆးယႃႇ ၵေႃႉၼိုင်ႈ လၢတ်ႈၼႄဝႃႈ သၢႆသိုၵ်းမၢၼ်ႈ လႄႈ ပျီႇသူႉၸိတ်ႉပဢူဝ်း PNO ဢၼ်ႁူမ်ႈၵၼ်သေ ထူဝ်းသိုၵ်းမႃးၼၼ်ႉ ဢဝ်ၾႆးၸုတ်ႇၽဝ် ယႃႉပႅတ်ႈႁိူၼ်းယေး ဢမ်ႇယွမ်းသီႇလင်။ မိူဝ်ႈၼႆႉ တႄႇၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ၶဝ်လႃႈလီႈ လၢမ်းယိုဝ်းမၢၵ်ႇလူင် တင်းဝၼ်း တေႃႇပေႃးထိုင်ၵၢင်ၶမ်ႈ 8 မူင်းၼႆဢေႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ မိူဝ်ႈယၢမ်းၵၢင်ၼႂ် 8 မူင်းၼၼ်ႉၵေႃႈ သၢႆသိုၵ်း သိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉ ပဢူဝ်း PNO ႁူမ်ႈၵၼ် ႁႅင်းသိုၵ်းမွၵ်ႈ 1000 ပၢႆၼႆႉ ထူဝ်းသိုၵ်း